ၵၢင်ႇတၢင်းသူ သူႁဝ်းၼၢင်းမႃးၼေႃႈ ၵႂၢမ်းမၼ်းပီႈလၢတ်ႈၼႆႉ ႁဝ်းၸဵမ်သႃႇ ဝၼ်းၼၼ်ႉၵႂႃႇ ပေႃးၶႂ်ႈၸပ်းမႃးယွင်ႈၸွမ်း ပေႃးႁိူၼ်းဢၼ်လိုမ်းတွၼ်းမႃးၼွင်ႉဢႃႈ။ ဢူၺ်း ၼေႃႈ ၵႂၢမ်းပီႈ ၶဝ်ၶႃႈသူယိၼ်းပၼ်မႃးႁဝ်းၼႆႉပီႈ မီးၵႃႈသဝ်းႁွင်ႈၵႂၢင်ၼႃႈႁိူၼ်းၼွင်ႉၼႃႈၼႆႉ မီးတူဝ်ႁွင်ႇၼႆႉ ပီႈၸႂ်ႁူမ်ႈၼႃႈ ပီႈႁဝ်းယင်းပႆႇပိူင်ႇပေႃးၼေႃႈ ပီႈပိူင်ႇပေႃး။ သႃႇထုၵႂႃႇၼႃႇၶႃႈ လုၵ်ႈပီႈၸၢႆး သႃႇထုၼႂ်းပီႈၸႃႉ လႃႇမၢၵ်ႈတၢၼ်ႇတၢၼ်ႇ လႄႈၶမ်းပီႈၼေႃႈ လႃႇမၢၵ်ႈတၢၼ်ႇတၢၼ်ႇ သဵင်ၸိင်ႇၼွင်ႉဢွၼ်ႇပီႈ ဢူဝ်ႇၶေႇ မႃးၼႃႇဝႃႈ သေၶႃႈပီႈသင်ဝႃႈၼႆႉၼေႃႈ ႁဵတ်းသင်မီးၼေႃႈ သူၶႂ်ႈႁႃၼွႆႉၼၢင်းဢၼ်ၵႅမ်ႁွမ်ပႃၼေႃႈ။ ဝႃႈၼေႃႈ ဢေႃႈ သပ်းၽေႃးပီႈထုၼ်းပီႈႁဝ်းဝႃႈၼေႃႈ ဢေႃႈ သပ်းၽေႃးပီႈထုၼ်းၼႃႇပီႈႁဝ်းဝႃႈ မီးဢဝ်ၸိုင်ၶႂ်ႈမီးထႅင်ႈၸႂ်ၼႆႉ မၼ်းပီႈမႃးမိူဝ်ႈ တႃႇလီၶႂ်ႈမိူဝ်းလိူၵ်ႈဢဝ်ၼွႆႉၼၢင်းၵေႃႈၶၢင်ႈၵေႃႈမႆႈ မႆႈ ၸႂ်ယႂ်ႇၼွၼ်းယူႇမၼ်းတၢင်းသၢႆတၢင်း ၸႂ်ယႂ်ႇၼွၼ်းယူႇမၼ်းတၢင်းသၢႆတၢင်း ၶႃႈလႄႈႁႃႉၼႆႉ။ သႃႇထုၵႂႃႇၼႃႇၶႃႈ ၼွင်ႉၼႆႉ ပဵၼ်ပီႈၸၢႆးသႃႇထုၼႆႉ ပီႈၸဝ်ႈ ပဵၼ်ၵူၼ်းလႆႈၼမ်ပီႈယွၼ်းႁူဝ်ၸႂ်သူၶႃႈလူး သႅင်ဢူးမႄႈငႃးပီႈ ပဵၼ်ၵူၼ်းလႆႈၼမ်ပီႈယွၼ်းႁူဝ်ၸႂ်သူလူး သႅင်ဢူးမႄႈငႃး ပေႃးႁိူၼ်းလင်မႃးၼွင်ႉပီႈ ပီႈမေႃပွင်ၸူးႁဝ်း တႃႇလီၶႂ်ႈၸပ်းမႃးၵႂၢမ်းပီႈထုၼ်းသၢင်ႇၶဝ် မေႃလဵင်ႉတွင်းၵၼ်ၼႃႇ။ ၼႆႉတႄႉတူၺ်းၵႂႃႇၼႃႇၶႃႈ လုၵ်ႈပီႈၸၢႆးသႃႇထုၼႆႉ ပီႈလၢတ်ႈတႄႉၼႄႇ လၢတ်ႈယွၵ်ႇဢွၵ်ႇၸႂ်ၶႂ်ႈၵမ်းဝႃႈ ႁဝ်းၼၼ်ႉၵေႃႈ ယဝ်ႉပေႃးတၼ်းမိူၼ်ၼွင်ႉၼွၼ်းၼႃႇၽၼ်ႇ ႁၼ်ပေႃးႁိူၼ်းပိူၼ်ႈၶိုၼ်ႈၼႆႉပီႈ ႁၼ်ပေႃးႁိူၼ်းပိူၼ်ႈၶိုၼ်ႈၼႆႉ သူလုၵ်ႈတူၺ်းယဝ်ႉႁႃႉ ၵေႃႉဢၼ်ဢၢင်ႈတေႁူမ်ႈၶဝ်ႈ ၵေႃႉတေၶႂ်ႈမိူဝ်းႁူမ်ႈလဝ်ႈ ပီႈႁဝ်းၼၼ်ႉၼေႃႈ ၸွၵ်ႇမႃးလၢတ်ႈၼႄၼၢင်းၼႆႉၼႄႇၼႃႇ။ သႃႇထုၵႂႃႇၼႃႇၶႃႈ လုၵ်ႈပီႈၸၢႆးသႃႇထုၼႆႉ ပီႈဢထၢင်ႇမႃးယႂ်ႇ ၸဝ်ႈဢၼ်ပီႈဢမၢင်ႇၼႆႉ ၼႂ်းပီႈဢထၢင်ႇမႃးယႂ်ႇ ၸဝ်ႈဢၼ်ပီႈဢမၢင်ႇၼႆႉ ပေႃးပီႈတေၶႂ်ႈတမ်းမႃးတီႈ သၽေႃးပီႈဢၢင်ႈၶႂ်ႈပွင်ဝႆႉၼႃႈႁိူၼ်းၼႆႉ ပီႈဢမ်ႇယႂ်ႇၼႄပီႈ ထၢမ်မႃးတွင်းတူၺ်း လုၵ်ႈမေးတီႈႁိူၼ်းၼႆႉ တီႈယိင်းယဝ်ႉႁႃႉ ပီႈၶၢမ်ႇသၢင်ႇၶုၼ်လဝ်ႈ ပီႈၶုၼ်ၼႃႇလဝ်ႈ။ ၼွၼ်းပျေႃႇၶႃႈ သူယင်းပၼ်ၼွင်ႉမႃးၼႆႉ ပီႈၸူမ်းၵေႃႈမီး ၶီၵေႃႈပႃး ၼွင်ႉႁဝ်းပီႈၵူႈလုၵ်ႈမေး ပီႈမႃးပေႃးမႃးႁႃလႃႈ ပီႈၸၢႆးသႃႇထုၼေႃႈ ၶိုၼ်းဝၼ်းၵေႃႈမီးၼွႆႉမီးလူင်ဢႃႈ ဢေႃႈ ပီႈၸၢႆးသႃႇထု ပီႈႁဝ်းၶိုၼ်းဝၼ်းၵေႃႈမီးၼွႆႉမီးလူင်ဢႃႈ ၼေႃႈ။ သင်ဝႃႈၼႆႉ ၶဝ်ၼႆႉ တေပီႈၸၢႆးသႃႇထုၼႆႉ ပီႈၸဝ်ႈ ႁိူၼ်းသူမီးပႃးလႄႈ တၢင်းၼွၼ်းတႃႇလႄႈ ၶႂ်ႈထၢမ်သူလႃႈပီႈ ဢၵႃႇလသႅင်ဢူးမီး မေႃၵဝ်ႇသူ သူႁႃႉၼႃႇ ၼွၼ်းပီႈမႃးထိုင်လူင်သူ တီႈၼွၼ်းပီႈ မိူဝ်ႈၽုၵ်ႈဝၼ်းၼႆႉ ၵၢင်ၼႂ်ပၼ်ႇတႃႇၶႂ်ႈဢၢၼ်းတူၺ်း ပေႃးၼွၼ်းႁူၺ်းပီႈထုၼ်း ပီႈႁဝ်းၶႂ်ႈပွင်လွႆးၼၢင်း တီႈမၢၼ်ႈၼႃႇမၢၼ်ႈ ပေႃးၵၢမ်ႇဢွၼ်တၢင်း ယူႇၼွင်ႉႁဝ်း ၸၢင်ႈမိူဝ်းထုၵ်ႇမိူဝ်းထူၼ်ႈၼေႃႈ။ မႄႈတူၺ်းတူၺ်းၵွၼ်ႇၼႃႇၶႃႈ လုၵ်ႈပီႈၸၢႆးသႃႇထုၼႆႉ ပီႈၼွၼ်းတူၺ်းၼွင်ႉႁဝ်း လုၵ်ႈၶႃႈမၼ်းတွၼ်ႈတႃႇ ၶၼ်တွၼ်ႈၶိုၼ်းၼႆႉ တွင်ႈၵိုင်ႇတၢၼ်ႇ ပဵၼ်မႄႈႁိူၼ်းသူ ၵွႆးၵႃႈယူႇၼွင်ႉႁဝ်း ၼၵ်းလွင်ႈမူၼ်ႈ ဢဝ်ၵေႃႉလဵဝ်ၼိုင်ႈၵွႆးယူႇ ယူႇပီႈထုၼ်းလုၵ်ႈတႃႇ ပိူၼ်ႈၶိုၼ်ႈပဵၼ်ႁဝ်း ယူႇပဵၼ်ႁဝ်း။ ၼႆႉ ယူႇပီႈႁဵတ်းမိူၼ်ၼင်ႇ ဢဝ်ၽွင်မႄႈၼုမၢၵ်ႇၼႃႇထၢတ်ႈၼႃႇ ၽႃႇသႂ်ႇ တိုင်ၼမ်မိူင်းၼႆႉၵေႃႈ ယူႇပီႈပႃးမႄႈမုင်း မိူင်းဝၢၼ်ႈၵႂၢင်ႈ ပုၼ်ႈၶဝ်ႁႃၽွင်မႃး။ ဢေႃႈ ယႃႇၼေႃႈ ဢေႃႈ ပေႃးႁိူၼ်းၼႃႇ ပိူၼ်ႈမိူင်းၼႆႉ မေႃလိူမ်ၵဝ်တႄႉ ၼေႃႈ ပေႃးႁိူၼ်းၼႃႇ ပိူၼ်ႈမိူင်းၼႆႉ မေႃလိူမ်ၵဝ်တႄႉ သင်ၸိူဝ်ႉဝႃႈ ၶၢမ်ႈလူင်မႄႈပီႈႁဝ်းၶႃႈ ပၼ်ႁႂ်ႈသူပီႈပဵၼ်ၼႃႈႁိူၼ်းၼႃႈယေး ထႅင်ႈၼႆတီႈၼေႃႈ ပီႈၸၢႆးသႃႇ ထုၼ်းပီႈၸဝ်ႈ သႅင်ၼွင်ႉတေၸွႆႈသူၸွႆႈယွၼ်း ပီႈႁဝ်းၶႂ်ႈၼွၼ်းၵွမ်ႈလၢႆၵေႃႉၼႆၵေႃႈ ႁဝ်းၼွင်ႉတေၸွႆႈသူပၼ်ၼႃႈ ဢေႃႈ ပီႈထုၼ်းသႃႇ ပီႈၸၢႆးသႃႇထုၼ်း ပီႈႁဝ်းၶႂ်ႈၼွၼ်းၵွမ်ႈလၢႆၵေႃႉၼႆၵေႃႈ ႁဝ်းၼွင်ႉတေၸွႆႈသူပၼ်လႄႈ။ သႃႇထုၵႂႃႇၼႆႉၶႃႈ လုင်းၼႆႉတႄႉ ပီႈၸၢႆးသႃႇထုၼ်းၼႆႉ ပီႈၸဝ်ႈ ၼွင်ႉပီႈတေသူပၼ်သူလႄႈ တင်းငိုၼ်းတင်းယေး ၽဵင်ႇၵၼ်သင်လၢင်ႇ ယၢၼ်ၵႆတူဝ်ၸႂ်ၵႃႈလီ ငွၼ်းငွၼ်းၼႃႈပီႈ ယၢမ်းၵိၼ်ယၢမ်းၼွၼ်း ႁႂ်ႈသူမီးငိုၼ်း ႁႂ်ႈႁၢင်ႈလီၵိုၵ်းပိုၼ်း ႁႂ်ႈၼႃႈယူႇဢသၢၵ်ႈယၢဝ်းယိုၼ်း ဝၼ်းယိုၼ်းၶိုၼ်း ၵႂႃႇၼႂ်းပူႇလႄႈၵၢင်ပျေႃႇ ဢၼ်ပီႈႁဝ်းၶႂ်ႈၵႂၢင်ႈ ၽေႃႇသိင်ႇႁႂ်ႈသဵဝ်ႈမႃးၼေႃႈ။ ဢူၺ်း ၼေႃႈ ၶမ်းပီႈပဵၼ်ၸဝ်ႈၼေႃႈ ၸိုင်ႁႂ်ႈလီယဝ်ႉလီထႅင်ႈ မိူၼ်ၶေႃႈၵႂၢမ်းၶႃႈယွၼ်း မိူဝ်ႈမိူဝ်ႈဝူၼ်ႉဝၼ်း ႁူမ်ႈလူႉလုၵ်ႈမေးပီႈႁဝ်းၼၼ်ႉ ထၢမ်သၽေႃးလုၵ်ႈမေးပီႈႁဝ်းၼႃႈ ထၢမ်သၽေႃးလုၵ်ႈမေးပီႈႁဝ်းၼႃႈ သင်ၸိူဝ်ႉၶဝ်ၶႂၢင်ႉဝၢင်း သဵၼ်ႈတႃႈသဵၼ်ႈတၢင်း တီႈၶီႈထၢင်ႇမွၼ်းမႅၼ်ႈသွင်ဢၼ်ၼႆႉ။ ဝႃႈၼေႃႈ ပီႈပဵၼ်ၸဝ်ႈၼႃႈ ယိင်းႁွင်ႉၼႆႉၵေႃႈ ၼေႃႈ ႁွင်ႉပၼ်ပီႈ ပေႃးၸီႉၸီႉ ၵူႈၵမ်း ၵူႈၵမ်း ၶႃႈပီႈ ၸိုင်ႁႂ်ႈမိူဝ်ႈလွင်ႈတၢင်းဢၼ်ပႆႇမွင် ၵူႈၶိင်းၶႃႈ မႅတ်ႉတႃႇတၢင်း မေႃပေႃးႁိူၼ်းပိူၼ်ႈမိူင်းၼႆႉ မေႃယဝ်ႉၵဝ်ႇၵၼ်ၼႃႇ မေႃပေႃးႁိူၼ်းပိူၼ်ႈမိူင်းၼႆႉ မေႃယဝ်ႉၵဝ်ႇၵၼ်ၼႆတႄႉ တႄႉၼေႃႈ။ သႃႇထုၵႂၢမ်းၼႆႉၶႃႈ လုင်းၼႆႉတႄႉ ၶႃႈၵေႃႈတေႁွင်ႉပၼ်ၼမ် ပီႈၸၢႆးၵျေႃႇ ပီႈၼႃႈသူပၼ်ၼႃႈႁဝ်းမႃးၼေႃႈပီႈ။ ၼႆႉၵေႃႈ ပီႈၸၢႆးၵျေႃႇ ပီႈသူပၼ်ၼႃႈႁဝ်းမႃးၼႃႈ ၼွင်ႉပီႈၸဵမ်ၸၢင်ႈတၢင်းၶိုၼ်း ႁႂ်ႈဝႃႈမီးငိုၼ်းယဝ်ႉ ႁိုဝ်မီးၶမ်း သူတမ်းၶႅမ်ႉယၢင်ႇၸိုင် ၸိုင်ဝၼ်းၼႃႈပေႃးၵႂၢင်ႈ။ မႄႈတႄႉတူၺ်းၵႂႃႇၼႃႈ ၶႃႈလူဝ်ႇပီႈသူၽၢင် မၢၵ်ႇသူင်ႇၸၢမ်လူင်ၼႆႉ ယူႇသၢင်ႈမိူင်းပိူၼ်ႈ ပွင်ႁွတ်ႈသူၵၼ်ၼႆႉ ႁၼ်ၼႂ်းၶမ်ႈၶိုၼ်းၼႆႉ ႁၼ်ၼႂ်းၶမ်ႈၶိုၼ်းၼႆႉ ဢေႃႈ ၵူႈၵေႃႉၵေႃႉလႄႈၵေႃႈ ပဵၼ်ၼႂ်းပေႃႈႁိူၼ်းၼႂ်းပိူၼ်ႈၶၢင်ႈ ဢလၢင်းပိူၼ်ႈပွင် ၵၼ်ယုင်ႈၵၼ်ဝွင်ႈ လႄႈၶီႈထၢင်ႇမႃးၵေႃႈ ၸွမ်းၼႃႈၵိုဝ်း။ သႃႇထုၵႂႃႇၼႃႈ ၶႃႈလူဝ်ႇပီႈၸၢႆးၵျေႃႇ ပီႈၸဝ်ႈ ၼႂ်းတီႈမုင်ႈၼင်ႇဝႃႈ ပီႈမီးသေၵေႃႉ ဢၼ်ပွင်ၽေႃႇ ယူႇၵျေႃႇပီႈႁူမ်ႈႁၵ်ႉ တေႃႇၼႃႈတေႃႇတႃပႃႈၽၢႆ သႅင်သိင်ႇၼွင်ယိင်း ပီႈႁဝ်းတႄႉမႃး ၸူဝ်ႈၵႅပ်ႉၸူဝ်ႈၵမ်း ၵွပ်ႈပေႃးပွႆးသပၢင်ႇၼႆႉ ဝႃႈယူႇတီႈလႄႈ ၶိုၼ်ႈဝႆႈႁွၼ်သဵင်တၢင်းမိူဝ်း။ ဢူၺ်း ၼေႃႈ ပီႈႁဝ်းဝႃႈႁင်းဝၢင်း ငိုၼ်းၼႃႈတီႈမီးယဝ်ႉၼမ် ၵူႈတီႈၵူႈတၢင်း တီႈဝႆႉတီႈဝၢင်းၵေႃႈ ႁိုဝ်သမ်ႉမီး ဢၵျွင်းဝႃႈၶမ်း ပီႈႁဝ်းလုတ်ႈႁႃမႃး တေမီးယူႇ ပူႇဝၢင်း ႁွမ်ႁဝ်းႁူၺ်ႇလုၵ်ႈယိင်း ပိူၼ်ႈဝၢင်းၵႂၢမ်း မေႃယွမ်းၸႂ်ၼွင်ႉႁဝ်းသင် ၵႃႈယႃႇ မေႃယွမ်းၸႂ်ၼွင်ႉႁဝ်းသင် ၵႃႈတီႈ သႃႇထုၵႂၢမ်းၼႆႉၶႃႈ ၼႆႉတႄႉ ပီႈၸၢႆးၵျေႃႇလူး ပီႈဝၼ်းၼႃႈ ပေႃးမီးငိုၼ်းၵေႃႈ ႁူႉတိုၵ်ႉၵႃႈ ပီႈၵဝ်မီးၶမ်းယဝ်ႉ။ ၶႂ်ႈဝႃႈၼႆတႄႉ ႁႂ်ႈဝႃႈ ပီႈမီးသိၼ်ႁိူၼ်း ၼမ်ယဝ်ႉၶမ်း ပီႈႁဝ်းၵေႃႈ ပႆႇလီတီႈမိူဝ်ႈပျေႃႇ။ သင်ၸိူဝ်ႉသင်တေႃႇ ၸိုင်ႁဝ်းၸွႆႈႁႃမႅင်ၶမ်း ပီႈသၢင်ႈမိူင်းၵႆၼႆ။ လႄႈ ၵႄႈတူၺ်းၵႂႃႇၼႃႈ ၶႃႈလူး ပီႈပီႈၸဝ်ႈ ၼွင်ႉဢွၼ်ႇပီႈၽၢၵ်ႇမႅင် ပီႈဢိူၺ်း မိူဝ်ႈယၢမ်းၶိင်း ၶဝ်ၶႅၵ်ႇယၢမ်းမႃးၼႆ ပဵၼ်ၵေႃႉလႂ်ၼိုင်ႈ ယွၼ်းႁူႉၸၵ်း ပီႈႁဝ်းလူး ပဵၼ်ၸူႉပွင်ႁူမ်ႈႁိူၼ်းႁူမ်ႈယေး လုၵ်ႈမေးၵေႃႉလႂ်ၼႆ ယိင်ႈၸိုင်ယွၼ်းလႆႈထၢမ်လဝ်ႈ လူးထၢမ်မႃးလဝ်ႈ။ ပီႈဢိူၺ်း ၼႆႉတႄႉ ႁဵတ်းဝႃႈ ပီႈဝႃႈ သင်ၸိူဝ်ႉဝႃႈ ၸၢင်ႈသၢင်ႈတေႃႇဝႃႈ သူၼ်ပီႈၽၢၵ်ႇမႅင် သႅင်ၸိုင်ၼွင်ႉမႃးၼႆႉ ပီႈပၢၵ်ႇဝႃႈ သင်ၸၢင်ႈသၢင်ႈတေႃႇ ၵႃႈလႄႈ ႁႄႉသႅင်ၸိုင်ၼွင်ႉဢွၼ်ႇၼႃႇ ပီႈႁႃမႅင်တူၺ်းၼႃႇ ၶီႈၸၢင်ႈတမ်း တႄႇပဵၼ်ၼႃႈၼႃႈႁိူၼ်းၽူၺ်။ ပီႈၼေႃႈ သင်ၸိူဝ်ႉၸႂ်ၼွင်ႉႁဝ်းၼႆႉတႄႉၼေႃႈ ပီႈၼႃႈ ၼေႃႈ ပီႈဢိူၺ်း သင်ၸိူဝ်ႉမိူၼ်ၼွင်ႉႁဝ်းၼႆႉတႄႉ သင်ဝႃႈသဵင်ၼွင်ႉႁႃ သမ်ႉမိူဝ်ႈလႆႈထူပ်းလႆႈၺႃး တႄႉၶိုၼ်းဝႃႈၼႃႈ ၵေႃႈၺႃးမႅၼ်ႈၶၼ်ဝႃႈၸိုင်ၼႃႈ ယိင်းသင်မိူဝ်ႈပိူၼ်ႈႁႅၼ်း ၶိူင်ႈၶုၼ်ၽဵဝ်ႈႁွတ်ႈမိူင်းသူ ၶႄႇၸင်ႇၺႃးမႅၼ်ႈၶၼ်ၸိုင် ယိင်းၼွင်ႉႁႅၼ်း ၶိူင်ႈၶုၼ်မႃးႁွတ်ႈမိူင်းသူယဝ်ႉၼႄႇ ယဝ်ႉၼႄႇ။ သင်ဝႃႈတူၺ်းၵႂႃႇၼႂ်းၶၼ်ႁူၼ်ၼႆႉတႄႉ ပီႈၸၢႆးၵဝ်ပီႈၼႃႈ တႄႉၵိၼ်တီႈယူႇထၢၼ်ႇဢုပ်ႇ ပီႈတႄႉမူၼ်းၼႃႈပီႈ ၼွင်ႉတႄႉယွၼ်းလႆႈထၢၼ်ႇဢုပ်ႇ သဝ်ၸမ်မီးႁိမ်းမႃးတၢင်းဢႃႈပီႈ တွင်းဢၼ်ပီႈၵဝ် သဝ်ၸမ်မီးႁိမ်းတၢင်း တီႈၼိူဝ်ႁိူၼ်းဝၢင်းၸၢႆးတမ်း လူႇႁိူၼ်းၶမ်း ပီႈၶေႃႈယႃႇ သတ်ႉတမၢၼ်ႇ လူင်တူၼ်ႈႁိူၼ်း တူၼ်ႈယေး လုၵ်ႈယိင်း ပိူၼ်ႈပဵၼ်မႃးပွႆႇ ပိူၼ်ႈယူႇလူၺ်ႈၵၼ် ပႅတ်ႈႁဝ်းယဝ်ႉလႄႈ ၶႄႇၸၢင်ႈမိူဝ်ႈလဵဝ်ၼႆႉ ၵႂၢင်ႈထၢမ်။ ၼႂ်းတီႈတွၼ်ႈတႃႇပႃႇၽႆႇ သဵင်သိင်ႇၼွင်ႉဢွၼ်ႇ ပီႈတေႁႃပၼ်ၸႂ်လဝ်ႈ ပီႈႁဝ်းတေသဵင်ႈဢွၼ်ႇၼွင်ႉ ပႆႇသမ်ႉႁတ်းလၢတ်ႈၶွင်ပီႈ မီးသဵၼ်ႈမီးယႃႈၼၢင်း ၵူၺ်းၵႃႈထၢမ်တီႈၵိၼ်တီႈသဝ်း ပီႈႁဝ်းၵႂႃႇ သင်ဝႃႈပဵၼ်လႆႈ သင်ၸၢင်ႈပႆလဵၼ်ႈၼႆ တေၶမ်းမိူဝ်းယူႇ ၸၢင်ႈမိူဝ်းဝႄႈၵိုတ်း ပီႈႁိုတ်းပီႈႁဝ်း ပွင်ႇလႆႈၵႂႃႇၼွၼ်းၼွင်ႉယိင်း ဢမ်ႇယၢၼ်မိူဝ်းယဝ်ႉၼႃႇ ယၢၼ်မိူဝ်း။ သဝၢတ်ႇတူၺ်းၵႂႃႇၼႃႇ ၶႃႈလူး ၶႃႈမႄႈၼွင်ႉဝၼ်းပီႈၵေႃႈ ၶႃႈသဵင်ႈၶႃႈ မႄႈပီႈၼွင်ႉဝၼ်းပီႈၵေႃႈ သူၽၢၵ်ႇမႃးၵႃႈ ဝၼ်းၼႃႈတႃ ပီႈၸၢႆးၵဝ် ပီႈၸဝ်ႈ သင်ၸိူဝ်ႉၼႆ ၶႃႈႁိုဝ်မိူင်းပၢင်ႇ ပႃႈၼႂ်းၶမ်းသင် ပီႈဢမ်ႇၼႃႇ ပႅတ်ႈဢဝ်တီႈၼေႃႈ ပီႈယူႇၼွင်ႉယိင်း ပီႈၶမ်းၸိုင်ႁဝ်းလႃႈဝႃႈ မႃးၵိူဝ်း။ ဝႃႈၼေႃႈ ပီႈသၢဝ်လၢတ်ႈ တိူင်းထုင်ႉလိၼ် တိူဝ်ႉမွၼ်းၼႃႇ ပီႈၼေႃႈ ယွၼ်းၶေႃႈၵႂၢမ်းၼွင်ႉမႃး ၼိုင်ႈၽုၵ်ႈၼိုင်ႈတွႆႇ မိူဝ်ႈပွႆးၸပႃႇၼႆႉၼႆႉၵေႃႈ ၸွမ်းမႃးထွၼ်ၼႅၼ်ႈၼႃႇ မင်ႇၵလႃႇ ပၼ်ပီႈႁဝ်းဝႃႈ ၶႃႈၼႃႇ ၶႃႈသူယိၼ်းမႃး ႁႂ်ႈပေႃးၶႄႇၼပ်ႉၼႆႉ သႂ် ပေႃးပီႈႁႂ်ႈပေႃးၶႄႇၼပ်ႉၼႆႉ သႂ်ၼႃႇ ပီႈၼႃႇ ပီႈၼႃႇ။